ၶုၼ်သၢမ်လေႃး ၼၢင်းဢူးပဵမ်ႇ တွၼ်ႈ 2။ ၶုၼ်သၢမ်လေႃးၼႆႉ လႆႈဢွၵ်ႇၵႂႃႇၵႃႉၶၢႆ ဝဵင်းၼိုင်ႈယဝ်ႉဝဵင်းၼိုင်ႈ ႁဵတ်းၼႆယူႇတိၵ်းတိၵ်း။ ၽိူဝ်ႇမၼ်းၸၢႆးလႆႈမႃးႁွတ်ႈထိုင်တီႈဝဵင်းမိူင်းၵိုင်ၼႆ ၵွပ်ႈဝႃႈဝဵင်းမိူင်းၵိုင်ၼႆႉ ပဵၼ်ဝဵင်းမိူင်းၵူၼ်းၵိုၼ်းငိုၼ်းၶွၼ်ႈ ဢိၵ်ႇတင်း မီးသၽႃႇဝတီႈႁၢင်ႈလီႁၢင်ႈလဝ်း တီႈဢၼ်ၸပ်းၸႂ်မၼ်းတႄႉတႄႉလႄႈ ပဵၼ်ဢၼ်မႅၼ်ႈဢူၵ်းမႅၼ်ႈၸႂ်မၼ်းတႄႉတႄႉ မၼ်းၵေႃႈၸင်ႇလႆႈလိုဝ်ႈပၢင်ၵုၼ်ႇမၼ်းတီႈဝဵင်းမိူင်းၵိုင်သေ မၼ်းၸၢႆးၸင်ႇလၢတ်ႈၸွမ်းၵူၼ်းတီႈမႃးၸွမ်းဝႃႈ ႁဝ်းတေသိုပ်ႇၶၢႆၵုၼ်ႇၼႂ်းဝဵင်းမိူင်းၵိုင်ယဝ်ႉ ၸင်ႇပွၵ်ႈမိူဝ်းၶိုၼ်းဝဵင်းၵဵင်းတွင်း ၼႆယဝ်ႉ။ ထိုင်ဝၼ်းၵၢတ်ႇမႃး ၵူၼ်းၵေႃႈၵိုၼ်းတႄႉၵိုၼ်းဝႃႈ မၼ်းၸၢႆးၵေႃႈလႆႈၶၢႆၶူဝ်းၼႂ်းၵၢတ်ႇလူင်ၼၼ်ႉယူႇယဝ်ႉ။ မိူဝ်ႈၽွင်းမၼ်းၸၢႆးတိုၵ်ႉၶၢႆၶူဝ်းယူႇၼၼ်ႉ မီးၼၢင်းသၢဝ်ဢွၼ်ႇၵေႃႉၼိုင်ႈ ၸိုဝ်ႈၼၢင်းဢူးပဵမ်ႇ မႃးသိုဝ်ႉၶူဝ်းတီႈမၼ်းၸၢႆးလႄႈ မိူဝ်ႈၽွင်းၼၼ်ႉ ၶႃသွင်ၵေႃႉၵေႃႈလႆႈထူပ်းႁၼ်ၵၼ်သေ လႆႈသိုပ်ႇမိုတ်ႈၵိုဝ်း ႁူႉၸၵ်းၵၼ် တႄႇဢဝ်တီႈၼႂ်းၵၢတ်ႇလူင်မိူင်းၵိုင်ၼၼ်ႉမႃးယဝ်ႉ။ ပႅၵ်ႉသမ်ႉဝႃႈ ၶုၼ်သၢမ်လေႃးလႄႈၼၢင်းဢူးပဵမ်ႇၼႆႉ ဢမ်ႇလႆႈႁူႉၸၵ်းၵၼ်ႁိုင်ၼႆၵေႃႈ ၽိူဝ်ႇလႆႈဢုပ်ႇဢူဝ်းၵၼ်မႃးၸူဝ်ႈၵႅပ်ႉဢွၼ်ႇၵူၺ်း မိူၼ်ၼင်ႇဝႃႈၶဝ်သွင်ၵေႃႉၼႆႉ ယၢမ်ႈႁူႉၸၵ်းၵၼ်မႃးႁိုင်တႄႉတႄႉလႄႈ လႆႈပွင်ႇၸႂ်ၼိူဝ်ၵၼ်မႃးတႄႉတႄႉဝႃႈဝႃႈ။ မိူဝ်ႈၽွင်းၶဝ်သွင်ၵေႃႉတိုၵ်ႉဢုပ်ႇၸွမ်းၵၼ်ယူႇတီႈႁိမ်းၽင်ႇၼမ်ႉတဵင်းယူႇၼၼ်ႉ ၵွပ်ႈသဵင်ၼမ်ႉတဵင်းလႆႁႅင်းၼႃႇလႄႈ ၶႃသွင်ၵေႃႉဢုပ်ႇၵၼ်ဢမ်ႇပွင်ႇၵၼ်ၼႆလႄႈ ၼၢင်းဢူးပဵမ်ႇၸင်ႇလၢတ်ႈတီႈၼမ်ႉတဵင်းဝႃႈ ၼမ်ႉတဵင်းဢိူၺ် ယႃႇပေမေႃး ပႂ်ႉထွမ်ႇပီႈၶုၼ်သၢမ်လေႃးသူလၢတ်ႈဢိတ်းၼိုင်ႈ။ ဝၢႆးသေမၼ်းၼၢင်းလၢတ်ႈယဝ်ႉၵေႃႈ ၼမ်ႉတဵင်းၵေႃႈလေႃႈယဵၼ်ၵႂႃႇၵမ်းလဵဝ် မိူၼ်ဝႃႈပႂ်ႉထွမ်ႇၶႃသွင်ၵေႃႉဢုပ်ႇၵၼ်ယူႇၼႆ။ တေပဵၼ်ၵွပ်ႈလွင်ႈၼမ်ႉယၢတ်ႇပၢၼ်ဢွၼ်ႁိုဝ် ဢမ်ႇၼၼ် တေပဵၼ်ၵွပ်ႈပိူဝ်ႈၵုသူဝ်ႇတီႈဢၼ်ႁဵတ်းမႃးၸွမ်းၵၼ်ၸၢတ်ႈပူၼ်ႉမႃးႁိုဝ် ၼိုင်ႈဢုပ်ႇၼိုင်ႈႁၵ်ႉပႅင်း ၼိုင်ႈဢုပ်ႇၵၼ်ၵေႃႈၼိုင်ႈႁၵ်ႉႁႅင်းမႃးလိူဝ်ၵဝ်ႇတႄႉတႄႉ။ မိူၼ်ၼင်ႇဝႃႈၼႂ်းလေႃးၵႃႉၼႆႉ မီးၶုၼ်သၢမ်လေႃးလႄႈၼၢင်းဢူးပဵမ်ႇၵူၺ်းၼႆ။ ထိုင်တီႈဝၼ်းၼိုင်ႈမႃး မၼ်းၸၢႆးၸင်ႇၽိတ်ႈမွၵ်ႇဢဝ် မုၵ်ႉၸုမ်းၵူၼ်းၵႃႉတီႈလႆႈၵႃႉႁူမ်ႈၵၼ်မႃးၼၼ်ႉ ႁႂ်ႈမႃးပဵၼ်သၢၵ်ႈသေႇ တီႈဢၼ်မၼ်းၸၢႆး တေမႃးယွၼ်းၼၢင်းဢူးပဵမ်ႇ ႁႂ်ႈပေႃးပဵၼ်မေးၼႆ။ ၽၢႆႇပေႃႈမႄႈၼၢင်းဢူးပဵမ်ႇၵေႃႈ ဢမ်ႇႁၢမ်ႈသီးသင်သေဢမ်ႇၵႃး ၸင်ႇလႆႈႁဵတ်းပွႆးပၢင်ၶႅၵ်ႇ ပၼ်ၶုၼ်သၢမ်လေႃးၼၢင်းဢူးပဵမ်ႇ ႁႂ်ႈပေႃးလႆႈႁၵ်ႉၵၼ် မၼ်ႈမၼ်ႈၵိုမ်းၵိုမ်း။ ၼၢင်းဢူးပဵမ်ႇၵေႃႈ ပဵၼ်ဢၼ်သိူဝ်းဢူၵ်းသိူဝ်းၸႂ် တီႈတေလႆႈၸႂ်ႉၸၢတ်ႈပၢၼ်ၸွမ်း ၵေႃႉဢၼ်မၼ်းၼၢင်းႁၵ်ႉလႄႈ ၶုၼ်သၢမ်လေႃးၵေႃႈ တေႃႈၼင်ႇၼၼ်ယဝ်ႉ။ သိုပ်ႇပႂ်ႉတူၺ်းထႅင်ႈတွၼ်ႈ 3 ၶႃႈ။